တူၺ်းမေႃႈၽၵ်းဢႃႈ ၶႃႈၵႂႃႇႁႃၶိုၼ်းထႅင်ႈၵမ်းၼႃႈ။ လႆႈၵႃႈ လႆႈၵႃႈ ႁႂ်ႈတူၺ်းလီလီၵူၺ်း။ လႄႈၵေႃႈ ဢဝ်ယွတ်ႈၽၵ်းၼႆႉၼႃႈ။ ၵဝ်ၵိၼ်ၽၵ်းၵေႃႈ ပဵၼ်သင်ၶိုၼ်ႈ ၸဵမ်ၵေႃႈဢမ်ႇႁူႉယဝ်ႉ၊ ၵေႃႈပဵၼ်ၶူဝ်ႇဝိတ်ႉယဝ်ႉဝႃႈ။ ပေႃးၵဝ်တၢႆပႅတ်ႈ လုၵ်ႈမေးၵဝ်တေႁဵတ်းၸိူင်ႉႁိုဝ်ၼႆ။ ၵဝ်ၵူဝ်ၶဝ်ၼႃႈလဵၵ်ႉၼႃႇမႃး။ ငိုၼ်းၵဝ်သိမ်းဝႆႉၵေႃႈ ၵဝ်တေလၢတ်ႈၼႄၶဝ်မူတ်းမူတ်းယဝ်ႉ။ ႁႄႇလူဝ်ႇ မႄႈသူႁႃႉ၊ မိူဝ်ႈလဵဝ်ၼႆႉ ႁဝ်းၵိၼ်သင်ၵေႃႈ ဢမ်ႇႁူႉဝႃႈ ၵိူတ်ႇသင်ၵိူတ်ႇၸဵမ်မႃးသူဢိူဝ်ႈ။ ႁဝ်းပဵၼ်ၶူဝ်ႇဝိတ်ႉၵေႃႈ ဢမ်ႇႁူႉဢဝ်။ မိူဝ်ႈလဵဝ်ၼႆႉ ႁဝ်းတေပဵၼ်မႃးၶိုၼ်းၼႃႇ၊ ႁဝ်းတေၵႂႃႇၶိုၼ်းငၢၼ်းတင်း။ ပေႃးပဵၼ်ၶူဝ်ႇဝိတ်ႉၼႆ ဢမ်ႇသင် လုၵ်ႈမၼ်းၸၢင်ႈတၢႆဢႃႈသူဢိူဝ်ႈ။ လုမ်းလႃးလုၵ်ႈႁဝ်းလီလီၼႃႇသူၼႃႇ။ သူဢိူၺ်း ပေႃးပဵၼ်ၸိူင်ႉၼၼ် တီႈတႂ်ႈၵူႇငိုၼ်းႁဝ်းၸူးဝႆႉ မီးယူႇ 20 သႅၼ်ၼႆသူဢိူၺ်း။ ယဝ်ႉၵေႃႈ တီႈတႂ်ႈၽိူၼ်ၶဝ်ႈႁဝ်း မီးထႅင်ႈ 15 သႅၼ်၊ တီႈၽၢႆႇတႂ်ႈၶွမ်ႇပိဝ်ႇတႃႇႁဝ်းၵေႃႈ မီးထႅင်ႈ 12 သႅၼ်ၼၼ်ႉသူ။ ဢၢႆႈတႆးၵေႃႉ။ ဢၢႆႈ မႂ်းမႃးၸမ်ၵဝ်။ ဢၢႆႈတႆးၵေႃႉ။ မႂ်းလၢတ်ႈၵဝ်ႁူႉယူႇ။ မႄႈသူ လုမ်းလႃးလုၵ်ႈႁဝ်းလီလီၼႃႇသူၼႃႇ။ ၸွင်ႇမႃးလၢတ်ႈဝႃႈ ၵိူဝ်ၶွင်ဝၢၼ်ႈပႆႇလႆႈသႂ်ႇၵူၺ်းၼၼ်ႉ။ တီႈတႂ်ႈၵူႇငိုၼ်းႁဝ်းၸူးဝႆႉ မီးယူႇ 20 သႅၼ်ၼႆသူဢိူဝ်ႈ။ ယဝ်ႉၵေႃႈ တီႈတႂ်ႈၽိူၼ်ၶဝ်ႈႁဝ်း မီးထႅင်ႈ 15 သႅၼ်၊ တီႈၽၢႆႇတႂ်ႈၶွမ်ႇပိဝ်ႇတႃႇႁဝ်းၵေႃႈ မီးထႅင်ႈ 12 သႅၼ်ၼၼ်ႉသူ။ ဢၢႆႈသတ်း ယႃႇပေၵႆမႃးလႃႈ။ ငိုၼ်းၵဝ်သိူင်ႇဝႆႉ ၵွႆၽီမူတ်းယဝ်ႉၼႃႇ။ ဢဝ်လၢတ်ႈမႂ်းလူၺ်ႈၵေႃႈ။